ၸဝ်ႈၶူး မႁႃႇယႃႇသိင်ႇတ ထမ်ႇမထႃႇရေႃး၊ ၸဝ်ႈၶူးလူင်ပၢင်ႇ သေႃးၵၼ၊ ၸဝ်ႈသင်ႇၶႃႇ လႄႈ တၵႃႇယေႃးၵီႇႁဝ်းၶဝ် တင်းသဵင်ႈ။ မိူဝ်ႈၼႆႉပဵၼ် ၵၢၼ်ပတိပတ်ႉ ပႆၸွမ်းသဵၼ်ႈတၢင်း မၵ်ႉဢင်ႇၵႃႇပႅတ်ႇပိူင် ၵမ်းသွင် ၶၢဝ်းယၢမ်း 8 မူင်းပၢႆ 6 မိၼိတ်ႉ တေႃႇထိုင် 10 မူင်း တီႈဝတ်ႉဢၼတ်ႉတၼွင်ၶဵဝ် ဝဵင်းတႃႈၶီႈလဵၵ်း မႅၼ်ႈလိူၼ် 3 လွင်ႈ 7 ၶမ်ႈ ပီပုတ်ႉထသႃႇသၼႃႇ 2569 ဝၼ်းထီႉ 8 လိူၼ်ထူၼ်ႈ 2 ပီၶရိတ်ႉ 2026။ မီးယေႃးၵီႇ ၽူႈမႃးပတိပတ်ႉ ပႆၸွမ်းသဵၼ်ႈတၢင်းသၢႆၵၢင် ယူႇ 90 ပၢႆ။ ထမ်းတြႃးဢၼ်တေႁေႃးၵႂႃႇၼႆႉ ၵေႃႈတေပဵၼ် ဢၼ်ယၢမ်ႈႁေႃးမႃး မိူဝ်ႈပူၼ်ႉမႃးၸိူဝ်းၼၼ်ႉ ၼွင်ႉဝႃႈ သၸ်ႉၸႃႇ သီႇပိူင်။ ၼိုင်ႈ ႁဝ်းပေႃးတေ ယိၼ်းလီၼႂ်းသၸ်ႉၸႃႇ ၶႂ်ႈႁူႉႁၼ်သၸ်ႉၸႃႇသီႇပိူင် ၼင်ႇႁိုဝ်သၸ်ႉၸႃႇသီႇပိူင် တေယူႇၼႂ်းဢူၵ်းၼႂ်းၸႂ်ႁဝ်းၼႃႇ ႁဝ်းၵေႃႈဢွၼ်ၵၼ်ထွမ်ႇ ထွမ်ႇယဝ်ႉထွမ်ႇထႅင်ႈ ထွမ်ႇယဝ်ႉထွမ်ႇထႅင်ႈ တိၵ်းတိၵ်းၼႆႉ။ ၵွပ်ႈပိူဝ်ႈဝႃႈ ဢၼ်ႁဵတ်းႁႂ်ႈပဵၼ်ၽြႃးၵေႃႈ ပဵၼ်သၸ်ႉၸႃႇသီႇပိူင်။ ဢၼ်ပဵၼ်ၽြႃးမႃးၼႆႉ ဢၼ်ပဵၼ်ၽြႃးမႃးၵူႈသူႇသူႇၼႆႉ ၵေႃႈၵွပ်ႈပိူဝ်ႈသၸ်ႉၸႃႇသီႇပိူင်။ မိူၼ်ၼင်ႇ ပုတ်ႉထၸဝ်ႈလႆႈႁေႃးဝႆႉၼႂ်း ထမ်ႇမၸၵ်ႉၵပဝတ်ႉတၼသုတ်ႉတ ဢၼ်ၼၼ်ႉႁွင်ႉဝႃႈ ထမ်ႇမသၵ်ႉၵျႃႇၼႃႇ။ မၼ်းၸဝ်ႈႁေႃးဝႆႉဝႃႈၸိူင်ႉႁိုဝ်ၼႆ သဵၼ်ႈတၢင်း ဢၼ်ယွၼ်ႇ ဢၼ်တိုင် ဢၼ်ၶဵင်ႈ ဢၼ်ယွၼ်ႇ ဢၼ်ၶဵင်ႈ သွင်ဢၼ်ၼႆႉ ႁႂ်ႈဝႄႈသေ ႁႂ်ႈပႆၵႂႃႇၸွမ်းသဵၼ်ႈတၢင်းသဵၼ်ႈၵၢင် သၢႆၵၢင်။ ပေႃးပႆၵႂႃႇၸွမ်းသဵၼ်ႈတၢင်းသၢႆၵၢင်ၼႆႉ တေႁဵတ်းႁႂ်ႈ မၵ်ႉတႃထမ်း မၵ်ႉတႃထမ်းၼၼ်ႉ ပေႃႇၵိူတ်ႇၶိုၼ်ႈမႃးၼႃႇ။ တေႁဵတ်းႁႂ်ႈ ၺၢၼ်ႇ ဝိၸႃႇ ပိင်ႇၺႃႇ သၢႆလႅင်းလွင်ႈႁိူဝ်ႈမႃး ၼႂ်းတႃႁဝ်းၼႃႇ။ ၵွပ်ႈၼၼ်လႄႈ ႁဝ်းၸင်ႇဢွၼ်ၵၼ်မႃးႁဵၼ်းဢဝ် ႁဵၼ်းႁူႉ လႄႈ ၽိုၵ်းၸွမ်းသဵၼ်ႈတၢင်း ဢၼ်မၼ်းၸဝ်ႈလႆႈသင်ႇသွၼ် လႄႈ လႆႈၼႄႉၼမ်း။ သၸ်ႉၸႃႇသီႇပိူင် ဢၼ်မၼ်းၸဝ်ႈႁေႃးဝႆႉဝႃႈ ၵွပ်ႈပိူဝ်ႈၺၢၼ်ႇသၢမ်ပိူင် မၼ်းၸဝ်ႈၸႅင်ႈလႅင်းၼႂ်းၺၢၼ်ႇသၢမ်ပိူင်သေလႄႈ ၸင်ႇယွမ်းႁပ်ႉဝႃႈပဵၼ်ၽြႃးၼႃႇ။ မိူဝ်ႈပႆႇႁူႉႁၼ်ၸႅင်ႈလႅင်း ၼႂ်းၺၢၼ်ႇသၢမ်ပိူင်ၼႆႉ မၼ်းၸဝ်ႈဢမ်ႇၸၢင်ႈယွမ်းႁပ်ႉလႆႈဝႃႈပဵၼ်ၽြႃး။ ၵူၺ်းၵႃႈ ဝၢႆးသေလႆႈၸႅင်ႈ ႁူႉၸႅင်ႈလႅင်းပွင်ႇ ၼႂ်းၺၢၼ်ႇသၢမ်ပိူင်ယဝ်ႉၼႆ မၼ်းၸဝ်ႈၸင်ႇႁပ်ႉႁွင်းတူဝ်ၵဝ်ႇဝႃႈ ပဵၼ်ၽြႃးယဝ်ႉၼႆ။ ၺၢၼ်ႇသၢမ်ပိူင်သမ်ႉ ပဵၼ် သၸ်ႉၸၺၢၼ်ႇ၊ ဢိၵ်ႉၸၺၢၼ်ႇ၊ ၵတၺၢၼ်ႇ။ သၸ်ႉၸၺၢၼ်ႇၼႆႉ ၺၢၼ်ႇႁူႉ၊ ၺၢၼ်ႇၼႆႉ ပွင်ႇဝႃႈ ႁူႉ ႁူႉၸႅင်ႈ ႁူႉလိုၵ်ႉ ႁူႉၸႅင်ႈ ႁူႉပဵၼ်ဢၼ်ပဵၼ်ဢၼ် ႁူႉဢၼ်လႂ်ဢၼ်ၼၼ်ႉ ပဵၼ်ၺၢၼ်ႇ။ မိူၼ်ၼင်ႇႁူႉၼႂ်းလွင်ႈ သၸ်ႉၸၺၢၼ်ႇၼႆႉ မီးယူႇသီႇၼၼ်ႉၼႃႇ။ ၼိုင်ႈၼႆႉပဵၼ်တုၵ်ႉၶၼႃႇ တုၵ်ႉၶသၸ်ႉၸ။ သွင်ၼႆႉပဵၼ်သမုတယသၸ်ႉၸ။ သၢမ်ၼႆႉပဵၼ်ၼိရေႃးထသၸ်ႉၸ။ သီႇပဵၼ်မၵ်ႉၵသၸ်ႉၸၼႃႇ။ ဢၼ်မၼ်းၸဝ်ႈႁူႉ တုၵ်ႉၶ သမုတယ ၼိရေႃးထ မၵ်ႉၵ သၸ်ႉၸလူင်သီႇပိူင်ၼႆႉ ႁွင်ႉဝႃႈ သၸ်ႉၸၺၢၼ်ႇ။ ႁူႉဝႃႈ တုၵ်ႉၶၼႆႉပဵၼ်ၸိူင်ႉၼႆ ၼႆႉပဵၼ်တုၵ်ႉၶ ၼႆႉပဵၼ်သမုတယ ၼႆႉပဵၼ်ၼိရေႃးထ ၼႆႉပဵၼ်မၵ်ႉၵၼႆႉ ပေႃးဝႃႈႁူႉၸိူင်ႉၼႆယဝ်ႉၼႆ ပွင်ႇဝႃႈ သၸ်ႉၸၺၢၼ်ႇၼၼ်ႉ ပေႃႇၵိူတ်ႇၶိုၼ်ႈမႃးယဝ်ႉ။ မိူၼ်ၼင်ႇႁဝ်းလႆႈထွမ်ႇငိၼ်းယူႇ ၵူႈဝၼ်းၵူႈဝၼ်း တုၵ်ႉၶပဵၼ်သင် သမုတယပဵၼ်သင် ၼိရေႃးထပဵၼ်သင် မၵ်ႉၵပဵၼ်သင်ၼႆႉ ႁဝ်းၵေႃႈယၢမ်ႈငိၼ်းၵၼ်ၼႃႇ။ ႁဝ်းၵေႃႈပွင်ႇၸႂ်ၵၼ်ၼႆႉ ဢမ်ႇၼမ်ၵေႃႈၵႄႇၼႆႉ။ ဢၼ်ႁဝ်းပွင်ႇၸႂ်ဝႃႈ တုၵ်ႉၶၼႆႉပဵၼ်ၸိူင်ႉၼႆ ပဵၼ်လွင်ႈၵိူတ်ႇထဝ်ႈၸဵပ်းတၢႆ ဢမ်ႇၶႂ်ႈယူႇႁူမ်ႈၵၼ်ၵေႃႈလႆႈယူႇႁူမ်ႈၵၼ် ဢမ်ႇၶႂ်ႈၽၢတ်ႇၵၼ်ၵေႃႈလႆႈၽၢတ်ႇၵၼ် ဢၼ်ၶႂ်ႈလႆႈၵေႃႈဢမ်ႇလႆႈ ၸႃႉၵႂႃႇ တင်းသဵင်ႈၼႆႉ ႁွင်ႉဝႃႈတုၵ်ႉၶ။ ၸိူင်ႉၼႆ ႁဝ်းႁူႉယဝ်ႉ ပွင်ႇယဝ်ႉ။ သမုတယ ႁဵတ်ႇငဝ်ႈႁၢၵ်ႈတုၵ်ႉၶ ငဝ်ႈတႄႇပဵၼ်တုၵ်ႉၶ ဢၼ်ပဵၼ်တၼ်ႇႁႃႇ ဢမ်ႇၼၼ် ဢတ်ႉတ လေႃးၽ မႃႇၼ ၸိူဝ်းၼႆႉ ဢၼ်ၼႆႉၵေႃႈ ႁဝ်းၵေႃႈပွင်ႇၸႂ်ယဝ်ႉၼႃႇ။ ၵေႃႈၼႆ ၼိရေႃးထ တီႈတုၵ်ႉၶလပ်းမွတ်ႇယဵၼ်ႁၢႆ ဢၼ်ၼၼ်ႉ သုၶ တီႈသုၶၵတ်းယဵၼ် ပဵၼ်ၽူဝ်ႇ ပဵၼ်ၼိပ်ႉပၢၼ်ႇ ပဵၼ်တီႈ ဢမ်ႇမီးတၢင်းမႆႈ မီးတၢင်းၵတ်းတၢင်းယဵၼ်ၼၼ်ႉလႄႈ ပဵၼ်တီႈလွတ်ႈၽေးၼႆႉ။ ဢၼ်ၼႆႉ ႁဝ်းၵေႃႈပွင်ႇၸႂ်ပွင်ႇယဝ်ႉၼႃႇ။ ၵေႃႈၼႆ မၵ်ႉၵ ဢရိယမၵ်ႉ ဢင်ႇၵႃႇပႅတ်ႇပိူင်ၼႆႉၵေႃႈ မီးသင်ၽွင်ႈၼႆႉ ႁဝ်းၵေႃႈ ထွမ်ႇ ႁူႉ ၽိုၵ်း ထွမ်ႇ ႁူႉ တွင်း ၽိုၵ်း ယူႇၵူႈဝၼ်းၵူႈဝၼ်းၼႃႇ။ မိူၼ်ၼင်ႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႃႇ ဢၼ်ပဵၼ်ပိင်ႇၺႃႇ ႁဝ်းၵေႃႈဢဝ်ပိင်ႇၺႃႇသွင် ပိင်ႇၺႃႇသွင်ဢၼ်ၼႆႉ ႁဵတ်းၵၢၼ် ၽႄႈတိူၼ်း ယူႇၵူႈၶၢဝ်းယၢမ်းၼႆႉ ပေႃးဢဝ်ၼင်ႇၼၼ် ဢၼ်ၼႆႉၵေႃႈဝူၼ်ႉ ဢၼ်ၼၼ်ႉၵေႃႈဝူၼ်ႉ ပဵၼ်ဢၼတ်ႉတ။ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တုၵ်ႉၶ ဢၼ်ၸႂ်သုၵ်ႉယုင်ႈ ဢၼ်ၸႂ်ဝူၼ်ႉ သင်ႇၶႃႇရ ဝူၼ်ႉ ပဵၼ်ၵုသူဝ်ႇ ဢၵုသူဝ်ႇ ဝူၼ်ႉၵူႈၸိူဝ်ႉၵူႈပိူင် ႁၼ်ၸဵပ်း ႁၼ်ၵႅၼ်ႇ ႁၼ်မႆႈ ႁၼ်ၵတ်း ႁၼ်ၼၵ်း ႁၼ်မဝ် ၸၢင်ႈၵႂႃႇတင်းသဵင်ႈ။ ပေႃးႁၼ်ယဝ်ႉၵေႃႈ ဢဝ်သမ်ႇမႃႇတိတ်ႉထိ ပႂ်ႉယဵမ်ႈယၵ်ႉယူႇတီႈ ၸႂ်ႁူႉ မၼေႃးဝိၺ်ႇၺၢၼ်ႇသေ ပေႃးႁူႉဝႃႈ ၸဵပ်းၸဵပ်းပေႃႇမႃးၼႆၵေႃႈ ဢဝ်သမ်ႇမႃႇသင်ႇၵပ်ႉပ ဝူၼ်ႉပၼ်ဝႃႈ ပဵၼ်ဢၼတ်ႉတ ပဵၼ်ဢၼတ်ႉတ၊ ၼၼ်ႉဢမ်ႇၸႂ်ႈၶွင်ၵဝ် ၼၼ်ႉဢမ်ႇၸႂ်ႈၵဝ် ပဵၼ်ဢၼတ်ႉတ၊ ဢမ်ႇၽွင်းငမ်းလႆႈ ဢမ်ႇဢုပ်ႉပိူင်ႇလႆႈ။ ဝၢင်းပႅတ်ႈၸႂ်ၵဝ်ၼၼ်ႉ တိၵ်းတိၵ်းသေ ဢၼ်ၼႆႉႁွင်ႉဝႃႈ ႁဝ်းၵေႃႈပွင်ႇၸႂ် သဵၼ်ႈတၢင်းပႆ သဵၼ်ႈတၢင်းသၢႆၵၢင် သဵၼ်ႈတၢင်းပႆၸူး မၵ်ႉၵၢင် သဵၼ်ႈတၢင်းပႆၸူးၼိပ်ႉပၢၼ်ႇယဝ်ႉၼႃႇ။ ၵွပ်ႈပိူဝ်ႈလႄႈ ဢၼ်ႁဝ်းလႆႈမႃးႁဵၼ်းႁူႉသေ ပွင်ႇၸႂ်တုၵ်ႉၶ ပဵၼ်ၸိူင်ႉၼႆ၊ သမုတယ ပဵၼ်ၸိူင်ႉၼႆ၊ ၼိရေႃးထ ပဵၼ်ၸိူင်ႉၼႆ၊ မၵ်ႉၵ ပဵၼ်ၸိူင်ႉၼႆၼႆႉ၊ ၼႆႉပဵၼ်တုၵ်ႉၶ၊ ၼႆႉပဵၼ်သမုတယ၊ ၼႆႉပဵၼ်ၼိရေႃးထ၊ ၼႆႉပဵၼ်မၵ်ႉၵၼႆႉ။ ဢၼ်ပွင်ႇၸႂ်ၸိူင်ႉၼႆၼႆႉ ပွင်ႇဝႃႈ သၸ်ႉၸၺၢၼ်ႇၼႃႇ။ ၽြႃးပဵၼ်ၸဝ်ႈ ပွင်ႇၸႂ်ၸိူင်ႉၼႆ။ ယဝ်ႉၵေႃႈ မၼ်းၸဝ်ႈသိုပ်ႇႁေႃးဝႃႈထႅင်ႈဝႃႈ ၵေႃႈလႆႈပဵၼ် ၵိၸ်ႉၸၺၢၼ်ႇၼေႃႈ၊ ၵိၸ်ႉၸၺၢၼ်ႇၼႆႉ တုၵ်ႉၶၼႆႉ ထုၵ်ႇလီႁူႉၼႃႇ၊ ထုၵ်ႇလီတွင်းႁူႉ ထုၵ်ႇလီဝူၼ်ႉႁူႉ။ သမုတယၼႆႉ ထုၵ်ႇလီပႅတ်ႈ ထုၵ်ႇလီဝၢင်းပႅတ်ႈ ထုၵ်ႇလီပႅတ်ႈ ထုၵ်ႇလီဝၢင်းၼႃႇ။ သမုတယ ဢၼ်ပဵၼ်ငဝ်ႈ ပဵၼ်ႁဵတ်ႇတုၵ်ႉၶၼၼ်ႉ။ ၼိရေႃးထၼၼ်ႉ ထုၵ်ႇလီႁဵတ်းႁႂ်ႈၸႅင်ႈလႅင်း ႁဵတ်းႁႂ်ႈၵိူတ်ႇ ႁဵတ်းႁႂ်ႈၸႅင်ႈလႅင်းၼႃႇ၊ ႁဵတ်းႁႂ်ႈၵိူတ်ႇၶိုၼ်ႈမႃး ႁဵတ်းႁႂ်ႈမၼ်းၸႅင်ႈလႅင်းၶိုၼ်ႈမႃးၼႃႇ။ မၵ်ႉၵ သဵၼ်ႈတၢင်း ပႆၵႂႃႇၸူးတီႈတုၵ်ႉၶ လပ်းမွတ်ႇယဵၼ်ႁၢႆ တီႈၼိပ်ႉပၢၼ်ႇၼၼ်ႉ ထုၵ်ႇလီၽႄႈတိူၼ်း ပတိပတ်ႉ ထုၵ်ႇလီတိုဝ်းၵမ် ၵျၢင်ႉၵမ်။ ဢၼ်ၺၢၼ်ႇၸိူင်ႉၼႆၼႆႉၼႆႉ လႆႈၵိူတ်ႇၶိုၼ်ႈယဝ်ႉၼႃႇ။ ၽြႃးပဵၼ်ၸဝ်ႈ ၽူႈဝႃႈဢဝ်ၺၢၼ်ႇ ၵိၸ်ႉၸၺၢၼ်ႇၼႆႉ လႆႈၵိူတ်ႇ လႆႈလႅင်း လႆႈၸႅင်ႈယဝ်ႉၼႃႇ။ ၵေႃႈၼႆမႃးသင် ၵတၺၢၼ်ႇ ၺၢၼ်ႇဢၼ်ႁူႉဝႃႈ တုၵ်ႉၶၼႆႉ ထုၵ်ႇလီႁူႉ ဢၼ်ဝႃႈၼၼ်ႉၵေႃႈ လႆႈႁူႉယဝ်ႉၼႃႇ။ သမုတယ ငဝ်ႈႁၢၵ်ႈတုၵ်ႉၶ ႁဵတ်ႇတုၵ်ႉၶၼၼ်ႉၵေႃႈ ဢၼ်ဝႃႈထုၵ်ႇလီ ပွႆႇပႅတ်ႈဝၢင်းပႅတ်ႈ ၼၼ်ႉၵေႃႈ လႆႈပွႆႇပႅတ်ႈဝၢင်းပႅတ်ႈယဝ်ႉၼႃႇ။ ၼိရေႃးထ တီႈတုၵ်ႉၶလပ်းမွတ်ႇယဵၼ်ႁၢႆ ဢၼ်ႁွင်ႉဝႃႈၼိပ်ႉပၢၼ်ႇ ထုၵ်ႇလီႁဵတ်းႁႂ်ႈၸႅင်ႈလႅင်း ထုၵ်ႇလီႁဵတ်းႁႂ်ႈၵိူတ်ႇၶိုၼ်ႈမႃးၼႆၵေႃႈ လႆႈႁဵတ်းႁႂ်ႈၸႅင်ႈလႅင်းယဝ်ႉၼႃႇ ၵိူတ်ႇၶိုၼ်ႈမႃးယဝ်ႉၼႃႇ။ မၵ်ႉၵ ၶေႃႈၽိုၵ်း ၶေႃႈပတိပတ်ႉ တိုဝ်းၵမ် ၵျၢင်ႉၵမ် ထုၵ်ႇလီၽႄႈတိူၼ်း ထုၵ်ႇလီႁဵတ်းႁႂ်ႈမၼ်း ၵိူတ်ႇၶိုၼ်ႈ ႁဵတ်းႁႂ်ႈမၵ်ႉၵိူတ်ႇၶိုၼ်ႈ ႁဵတ်းႁႂ်ႈမၼ်းၽႄႈတိူၼ်းၶိုၼ်ႈယႂ်ႇၵႂႃႇ ၼၼ်ႉၵေႃႈ လႆႈႁဵတ်းၽႄႈတိူၼ်း လီငၢမ်းယဝ်ႉၼႃႇ။ ဢၼ်ၼႆႉႁွင်ႉဝႃႈပဵၼ် ၵတၺၢၼ်ႇ။ ၺၢၼ်ႇလူင်သၢမ်ပိူင်ၼႆႉ ၽြႃးပဵၼ်ၸဝ်ႈ လႆႈၸႅင်ႈတင်းသၢမ်ပိူင်ယဝ်ႉၼႆ တင်းသၢမ်ၺၢၼ်ႇယဝ်ႉ။ သၸ်ႉၸၺၢၼ်ႇ ၵိၸ်ႉၸၺၢၼ်ႇ ၵတၺၢၼ်ႇ ၵွပ်ႈပိူဝ်ႈလႆႈႁူႉႁၼ်ၸႅင်ႈလႅင်း တင်းသၢမ်ပိူင်ယဝ်ႉလႄႈၼႆႉ မၼ်းၸဝ်ႈၸင်ႇလႆႈယွမ်းႁပ်ႉတူဝ်မၼ်းၸဝ်ႈၶိုၼ်းဝႃႈ ပဵၼ်ၽြႃးယဝ်ႉၼႃႇ။ ၵွပ်ႈဝႃႈလႄႈ ၵေႃႈလီ ၽြႃးၸဝ်ႈလႂ်ၵေႃႈလီ ဢၼ်ပူၼ်ႉမႃးၸိူဝ်းၼၼ်ႉ ၶဝ်ၸဝ်ႈၵေႃႈ တေႁူႉႁၼ်ၼႂ်းသၸ်ႉၸႃႇသီႇပႃးၼႆႉ ၼင်ႇၵၼ်ၵူၺ်းလႄႈ ႁူႉၸႅင်ႈၺၢၼ်ႇတင်းသၢမ်ၼႆႉ သၸ်ႉၸၺၢၼ်ႇ ၵိတ်ႉၸၺၢၼ်ႇ ၵတၺၢၼ်ႇ။ သၸ်ႉၸၺၢၼ်ႇ သၸ်ႉၸၵေႃႈ သၸ်ႉၸ ဢၼ်သိုဝ်ႈဢၼ်သႂ် ၺၢၼ်ႇႁူႉဢၼ်သိုဝ်ႈဢၼ်သႂ်မၼ်း ႁူႉတုၵ်ႉ သမုတယ ၼိရေႃးထ မၵ်ႉၵ။ ၵိတ်ႉၸ ၵိတ်ႉၸၼႆႉ ဢၼ်ထုၵ်ႇလီႁဵတ်းသၢင်ႈ ဢၼ်ထုၵ်ႇလီႁဵတ်းသၢင်ႈၵေႃႈ တုၵ်ႉ ထုၵ်ႇလီႁူႉ တုၵ်ႉၶ ထုၵ်ႇလီႁူႉ ထုၵ်ႇလီပွင်ႇၸႂ် လွင်ႈတုၵ်ႉၶ။ သမုတယ ထုၵ်ႇလီပွႆႇ ထုၵ်ႇလီဝၢင်း။ ဢၼ်ၼႆႉပဵၼ်ၵၢၼ် ၵိတ်ႉၸၼႆႉပဵၼ်ၵၢၼ်။ ၼိရေႃးထ ထုၵ်ႇလီၸႅင်ႈလႅင်း ႁဵတ်းႁႂ်ႈၸႅင်ႈလႅင်း။ မၵ်ႉၵ ထုၵ်ႇလီၽႄႈတိူၼ်း ႁဵတ်းႁႂ်ႈၶိုၼ်ႈယႂ်ႇ ႁဵတ်းႁႂ်ႈထိုင်တီႈယွတ်ႈၼႃႇ။ ဢၼ်ၼႆႉႁွင်ႉဝႃႈ ၵၢၼ်ၼႃႇ။ ၵၢၼ်ၶွင်ႁဝ်းၼႆႉၵေႃႈ တေမီးၸိူင်ႉၼႆၼင်ႇၵဝ်ႇၼႃႇ။ ၵၢၼ်ၶွင်သႃႇဝၵ ဢရိယသႃႇဝၵ ၶဝ်ၸဝ်ႈတင်းလၢႆၵေႃႈ ႁူႉႁၼ်မႃးၸိူင်ႉၼႆၼင်ႇၵဝ်ႇ၊ ႁူႉႁၼ်ၸႅင်ႈလႅင်းမႃးၸိူင်ႉၼႆၼင်ႇၵဝ်ႇ။ ၵၢၼ်ဢၼ်ႁဝ်း ၸိူဝ်းဢၼ်ယုမ်ႇယမ်ၽြႃးတြႃးသင်ႇၶႃႇသေ မီးယိူင်းဢၢၼ်းၶႂ်ႈႁွတ်ႈ ၶႂ်ႈထိုင် ၶႂ်ႈပူၼ်ႉတၢင်းတုၵ်ႉၶ ၶႂ်ႈႁွတ်ႈထိုင်တီႈၵတ်းယဵၼ် ဢမ်ႇထဝ်ႈဢမ်ႇတၢႆဢမ်ႇၵိူတ်ႇၼၼ်ႉၼၼ်ႉၵေႃႈ တေလႆႈႁူႉၸိူင်ႉၼႆၼေႃႈ၊ ဢမ်ႇ တေလႆႈႁဵတ်းၸိူင်ႉၼႆၼင်ႇၵဝ်ႇ၊ တေလႆႈႁူႉသၸ်ႉၸႃႇ တုၵ်ႉပဵၼ်ၸိူင်ႉၼႆ တုၵ်ႉၶပဵၼ်ၸိူင်ႉၼႆ၊ ၼႆႉပဵၼ်တုၵ်ႉၶ ၼႆႉပဵၼ်သမုတယ ၼႆႉပဵၼ်ၼိရေႃးထ ၼႆႉပဵၼ်မၵ်ႉၵၼႆႉ ႁဝ်းၵေႃႈ တိုၼ်းထုၵ်ႇလီလႆႈႁူႉၸိူင်ႉၼႆ။ ပေႃးဢမ်ႇႁူႉၼႆၵေႃႈ ၵၢၼ်ၼၼ်ႉၵေႃႈ ဢမ်ႇၸၢင်ႈႁဵတ်းၼႃႇ။ ၵွပ်ႈပိူဝ်ႈၼၼ်လႄႈ တေလႆႈႁူႉတင်း မိူဝ်ႈၼၼ်ႉလၢတ်ႈမႃး မိူဝ်ႈၵႆႈၼၼ်ႉၼႃႇ ၵၢင်ၼႂ်ၼၼ်ႉ ၵၢင်ၼႂ်ၸဝ်ႉ ႁဝ်းပဵၼ် ၵလယႃႇၼပုထုၸၼ်ႇ ၵလယႃႇၼပုထုၸၼ ၵူၼ်းလီၼႃႇ လႄႈပဵၼ်မၵ်ႉၵဢႃႇၸႃႇရ သွၼ် ထွမ်ႇ ထၢမ် တွင်းႁူႉ သွၼ် ထွမ်ႇ ထၢမ် တွင်းဝူၼ်ႉ ဢၼ်ၼႆႉပဵၼ်ၵၢၼ်ႁဝ်း ႁဝ်းၵေႃႈလႆႈသွၼ် လႆႈႁဵၼ်းႁူႉယဝ်ႉ လႆႈထွမ်ႇယဝ်ႉ တွင်းယဝ်ႉ သၸ်ႉၸႃႇသီႇပႃး မီးသင်တွင်းယဝ်ႉ။ ပေႃးတွင်းယဝ်ႉၵေႃႈ သမ်ႉလူဝ်ႇႁဵတ်းၵၢၼ်။ ၵၢၼ်ႁဝ်းၼၼ်ႉပဵၼ် ၵိတ်ႉၸၺၢၼ်ႇ၊ ၵိတ်ႉၸၺၢၼ်ႇ ပဵၼ်ၵၢၼ်ႁဝ်းလူဝ်ႇႁဵတ်း။ တုၵ်ႉၶ လူဝ်ႇလႆႈႁူႉ လူဝ်ႇလႆႈတူၺ်းႁၼ်တုၵ်ႉၶ လူဝ်ႇလႆႈပွင်ႇၸႂ်ၼႂ်းတုၵ်ႉၶ။ သမုတယ ႁဵတ်ႇငဝ်ႈႁၢၵ်ႈတုၵ်ႉၶ ၵေႃႈလူဝ်ႇလႆႈႁူႉ လူဝ်ႇလႆႈပွႆႇဝၢင်း လူဝ်ႇလႆႈႁူႉၸၵ်းသေလႄႈ မေႃပွႆႇဝၢင်း မေႃပႅတ်ႈ။ ၼိရေႃးထၼႆႉၵေႃႈ လႆႈပွင်ႇၸႂ်ဝႆႉဝႃႈ ပဵၼ်တီႈၵတ်းယဵၼ်ၼႆၵေႃႈ ႁႂ်ႈၶဝ်ႈၸႂ်ဝႆႉ။ မၵ်ႉၵ သဵၼ်ႈတၢင်း ၶေႃႈၽိုၵ်းၵမ် ၶေႃႈပတိပတ်ႉ ဢၼ်ၼၼ်ႉၵေႃႈ ႁဝ်းပွင်ႇၸႂ်သေ ႁဵတ်းၸွမ်းၼႃႇ။ ဢၼ်ၼႆႉပဵၼ် ၵိတ်ႉၸ ပဵၼ်ၵၢၼ် ပဵၼ်ၵိတ်ႉၸၺၢၼ်ႇ ပဵၼ်ၵၢၼ်ႁဝ်းၼႆႉ။ သွင်ပိူင်ၼႆႉ ႁဝ်းမီးယဝ်ႉ မႃးၽိုၵ်းယူႇယၢမ်းလဵဝ်။ ၵူၺ်းၵႃႈ ၼိရေႃးထဝႃႈၼႆႉ ပေႃးပႆႇၸႅင်ႈႁႂ်ႈၼႂ်းသၸ်ႉၸႃႇသီႇပိူင် ပေႃးပႆႇမီး မၵ်ႉတႃထမ်း ပေႃႇၵိူတ်ႇၶိုၼ်ႈမႃးၼႆႉ ႁဝ်းၵေႃႈ ပႆႇၸၢင်ႈပွင်ႇၸႂ်ၼႂ်းၼိရေႃးထ။ တၢင်းၵတ်းယဵၼ်ပဵၼ်ၸိူင်ႉၼႆ၊ သုၶပဵၼ်ၸိူင်ႉၼႆ။ တႃထမ်းမၼ်းၵိူတ်ႇၶိုၼ်ႈမႃးယဝ်ႉ မၼ်းသႅင်လႅင်းၸိူင်ႉၼႆ၊ မၼ်းမီးသႅင်လႅင်းႁိူဝ်ႈမႃးၸိူင်ႉၼႆ ၼႂ်းတႃႁဝ်း။ ပေႃးဝႃႈပႆႇႁၼ်ထမ်းတြႃးသေ တေဢမ်ႇပႆႇပွင်ႇတီႈၼႆႈ တေဢမ်ႇပႆႇ တိုၵ်ႉႁႃမိူၼ် မီးငဝ်းလႅင်းဢွၵ်ႇမႃးဢိတ်းဢိတ်းႁေ မၼ်းပႆႇၸႅင်ႈၼႃႇ။ ၵွပ်ႈဝႃႈလႄႈ ၼင်ႇႁိုဝ်မၼ်းတေၸႅင်ႈၼႆ ႁဝ်းတိုၵ်ႉၶတ်းၸႂ်ၼေႃႈ ပႆၸွမ်းသဵၼ်ႈတၢင်း မၵ်ႉဢင်ႇၵႃႇပႅတ်ႇပိူင်ယူႇ။ ဢၼ်ၼႆႉ ႁဝ်းပွင်ႇၸႂ်ဝႃႈ ယၢမ်းလဵဝ်ၼႆႉ ဢၼ်ႁဝ်းမႃးၽိုၵ်း မႃးၵျၢင်ႉ မႃးၵမ်ယူႇၼႆႉ ႁဝ်းပႆၸွမ်းသဵၼ်ႈတၢင်း ၶွင်ရႁၼ်းတႃႇ ဢရိယႃႇၶဝ်ၸဝ်ႈ။ ဢၼ်ဢွၼ်ႁဝ်းၶဝ်ႈၵႂႃႇ မၵ်ႉၽူဝ်ႇၼိပ်ႉပၢၼ်ႇၼႃႇ ပႆၸွမ်းသဵၼ်ႈတၢင်း ၽြႃးပဵၼ်ၸဝ်ႈ သင်ႇသွၼ်ဝႆႉၼႃႇ။ လိူဝ်သေၼႆႉၵေႃႈ သမ်ႉမီးထႅင်ႈ ႁဝ်းလႆႈႁဵတ်း လႆႈသၢင်ႈ မင်ႇၵလႃႇ ဢၼ်ႁွင်ႉဝႃႈ မင်ႇၵလႃႇ မင်ႇၵလႃႇၼၼ်ႉ မင်ႇၵလႃႇဢၼ်သုင်သုတ်းၼၼ်ႉ ၵိူတ်ႇၶိုၼ်ႈမႃးထႅင်ႈၼႃႇ။ တႄႇငဝ်ႈမၼ်းတႄႉ ႁဝ်းၵေႃႈလႆႈယိၼ်းဢဝ်ၼႃႇသေဝႃႈ ဢသေႇဝၼႃႇ ၸ ပလႃႇၼင်ႇ ပၼ်ႇတိတႃႇၼၼ်ႇၸ သေႇဝၼႃႇၼႃႇ ပူႇၸႃႇၸ ပူႇၸၼီႇယၼင်ႇ ဢေႇတမ်ႇ မင်ႇၵလမုတ်ႉတမင်ႇ။ ဢမ်ႇႁဵတ်းၵေႃႉၵူၼ်း ၵူၼ်းပလႃႇ ၵူၼ်းပလႃႇပဝ်ႇ ၵူၼ်းၽၢၼ် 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 ၵူၼ်းၽၢၼ်ၼႆႉ ပဵၼ်ၵူၼ်းဢမ်ႇႁူႉ ၵူၼ်းဢမ်ႇႁူႉ ၵူၼ်းဢမ်ႇႁူႉ ၵူၼ်းငိူဝ်ႈ ၵူၼ်းဢမ်ႇႁူႉၵေႃႈ ၵူၼ်းႁဵတ်းၽိတ်း။ ၵေႃႈမၼ်းႁူႉ ယွၼ်ႉမၼ်းႁူႉလႄႈ မၼ်းၸင်ႇႁဵတ်းၽိတ်းၼႆ ဢေႃႈ ၵူၼ်းပလႃႇပဝ်ႇ။ ႁႂ်ႈမေႃႁဵတ်းၵေႃႉၵူၼ်းလီ ၵူၼ်းႁူႉ ၵူၼ်းမီးတၢင်းႁူႉ။ ၵွပ်ႈပိူဝ်ႈဝႃႈ ပေႃးႁဵတ်းၵေႃႉၵူၼ်းလီ မၼ်းပႃးႁဝ်းၵႂႃႇတီႈဢမ်ႇလီ။ ပေႃးႁဵတ်းၵေႃႉၵူၼ်းႁူႉၵေႃႈ တေၸုင်ၸၼ်ႁဝ်းၵႂႃႇသဵၼ်ႈတၢင်းဢၼ်မၢၼ်ႇမႅၼ်ႈ တေပႃးႁဝ်းၵႂႃႇပူၼ်ႉ လွတ်ႈပူၼ်ႉ တေပႃးႁဝ်းၵႂႃႇထိုင်တီႈသုၶၵတ်းယဵၼ်။ ဢၼ်ၼႆႉ ႁဝ်းႁဵတ်းၵေႃႉၵူၼ်းလီၼၼ်ႉၼႃႇ ပၼ်ႇတိတၼၼ်ႉ ပၼ်ႇတိတ် ပၼ်ႇတိတ် ပၼ်ႇတိတႃႇၼၼ်ႇၸ ႁဵတ်းၵေႃႉပၼ်ႇတိတ ၵူၼ်းလီ ၵူၼ်းႁူႉ ပူႇၸေႃႇ ၵူၼ်းဢၼ်ထုၵ်ႇလီပူႇၸေႃႇၵေႃႈ ပဵၼ်ပၼ်ႇတိတၼၼ်ႉၼႃႇ ၵူၼ်းလီၼၼ်ႉၼႃႇ။ ၵူၼ်းလီၼႆႉ မၼ်းၵေႃႈမီးလၢႆၸၢင်ႈ ပေႃႈမႄႈ သြႃႇ ၶူးပႃးဢႃႇၸၢၼ်ႇ ၼၼ်ႉၸၢင်ႈဝႃႈ လိူဝ်သေၼၼ်ႉၵေႃႈ မီးထႅင်ႈတင်းၼမ်။ ဢၼ်ပဵၼ်မင်ႇၵလႃႇ ဢၼ်ႁဝ်းယၢမ်ႈႁဵတ်းမႃး ဢၼ်ႁဝ်းမႃးၼင်ႈယူႇ ၵူၼ်း 90 ပၢႆၼႆႉ မင်ႇၵလႃႇၶေႃႈတီႈၼိုင်ႈၼႆႉ ၶေႃႈတီႈၼိုင်ႈ တီႈသွင် တီႈသၢမ်ၼႆႉ ၵေႃႈႁဝ်းတဵမ်ထူၼ်ႈယူႇၼႃႇ။ ပေႃးမႃးထႅင်ႈ ပတိရူႇပတေႇသဝႃႇသေႃးၸ ပုပ်ႉပေႇၸ ၵတပုၺ်ႇၺတႃႇ ဢတ်ႉတသမႃႇပၼိထိ ၸ ဢေႇတံ မင်ႇၵလမုတ်ႉတမံ။ ဢၼ်ၼႆႉၵေႃႈ မင်ႇၵလႃႇ ဢၼ်ၼႆႉၵေႃႈ ယူႇၼႂ်းတီႈဢၼ်ထုၵ်ႇလီယူႇ။ ပေႃးမႃးတူၺ်းယၢမ်းလဵဝ်တႄႉ ႁဝ်းၵေႃႈမႃးယူႇၼႂ်းတီႈဢၼ်ထုၵ်ႇလီယူႇ ဢၼတ်ႉတၼွင်ၶဵဝ် တႃႈၶီႈလဵၵ်း ပဵၼ်တီႈဢၼ်ထုၵ်ႇလီယူႇ ထုၵ်ႇလီမႃးၽိုၵ်း မႃးၵျၢင်ႉၵမ် မႃးႁဵတ်းၵၢၼ် မႃးႁႃတြႃးၼႃႇ။ ၵမ်းၼႆႉ ပုပ်ႉၽေၸၢၵ်ႈ လႆႈႁဵတ်းၵၢၼ်လီဝႆႉ ႁဵတ်းၵုသူဝ်ႇဝႆႉ ဝၼ်းလင် လႄႈ ယၢမ်းလဵဝ်ၵေႃႈ ႁဵတ်းယူႇ လႄႈ ဢတ်ႉတသမႃႇပၼိထိ တင်ႈတူဝ် ႁဵတ်းႁႂ်ႈတူဝ်ၵဝ်ႇၼႆႉ ပဵၼ်ၵူၼ်းလီၼႆဝႃႈ။ ၸိူဝ်းၼႆႉ ပဵၼ်မင်ႇၵလႃႇလၢႆလၢႆၼႆႉ သမ်ႉမီးထႅင်ႈတင်းၼမ်ၼေႃႈ၊ မီးထႅင်ႈတင်းၼမ်။ တေၶၢမ်ႈၵႂႃႇ ဢၼ်ပဵၼ်ၶေႃႈတီႈ 7 တီႈ 8 ၸိူဝ်းၼၼ်ႉ တေၶၢမ်ႈၵႂႃႇ။ ၵမ်းၼႆႉ သမ်ႉမႃးထႅင်ႈၼႆႉ ထွမ်ႇတြႃး ၵႃႇလေၼ ထမ်ႇမသဝၼင်ႇ။ မိူၼ်ႁဝ်းမႃးၽိုၵ်းပတိပတ်ႉယူႇၼႂ်းၶၢဝ်းတၢင်း 10 ဝၼ်း 11 ဝၼ်းၼႆႉၵေႃႈ ထွမ်ႇတြႃးၵူႈဝၼ်းဢၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်မင်ႇၵလႃႇလူင် ဢၼ်သုင်သုတ်းဢၼ်ၼိုင်ႈၼႃႇ။ ႁႂ်ႈမီးလွင်ႈယဵၼ်ႇၵၼ်ႈဢၼ်ၼၼ်ႉၼႃႇ။ လွင်ႈယဵၼ်ႇၵၼ်ႈ ႁၼ်တုၵ်ႉႁၼ်ဢီႈသင်ပေႃႇမႃးၵေႃႈ တေႃႇသူႈပၼ်တင်းတုၵ်ႉၶ ဢဝ်ဢၼတ်ႉတၵႂႃႇတေႃႇသူႈဢတ်ႉတ။ ဢၼ်ၼႆႉၵေႃႈ ပဵၼ်မင်ႇၵလႃႇလူင် ဢၼ်သုင်သုတ်း။ သမ်ႇမႃႇတႃႇ ဢၼ်ၶႂ်ႈလၢတ်ႈလႆႈ ပဵၼ်မင်ႇၵလႃႇ ၶေႃႈတီႈ 31 ၼႃႇ။ တပေႃး ၸ ပြမ်ႇမၸရိယံ ၸ ဢရိယသၸ်ႉၸႃႇၼိ ၼိပ်ႉပႃႇၼသၸ်ႉၸိၵရိယႃႇ ၸ ဢေႇတံ မင်ႇၵလမုတ်ႉတမံ။ တပေႃး ၸ တပေႃး ၸ ၼႆႉ ပွင်ႇဝႃႈ ၵႂၢမ်းထႆးဝႃႈ ทำความเพียรเผากิเลส ทำความเพียรเผากิเลส မိူၼ်ၼင်ႇတေႃႈလဵဝ်ၼႆႉ ႁဝ်းမႃးၼင်ႈႁႂ်ႈၽဝ်ၵိလေႇသႃႇၼႆႉၼႃႇ၊ ၽဝ်ဢတ်ႉတၼႆႉၼႃႇ။ ဢတ်ႉတၼႆႉ ပဵၼ်ငဝ်ႈႁၢၵ်ႈတုၵ်ႉၶလူး။ ႁဝ်းၵေႃႈမႃးၶတ်းၸႂ်ၽဝ်မၼ်းၼႃႇ၊ ဢမ်ႇတွင်ႉဢမ်ႇၼိုင် ၸဵပ်းၸဵပ်း တုၵ်ႉၶ ယၢင်ႇပေႃႇမႃးၵေႃႈ ဢဝ်ဢၼတ်ႉတၵႂႃႇတိုၵ်းပႅတ်ႈ ၵႂႃႇတေႃႇသူႈ တိုၵ်းတေႃးပႅတ်ႈဝႃႈ ၸဵပ်းၸဵပ်းၼႆႉ ဢမ်ႇၸႂ်ႈၶွင်ၵဝ်၊ တုၵ်ႉၶၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼႆ ဝၢင်းပႅတ်ႈတိၵ်းတိၵ်းၼႃႇ။ ဢၼ်ၼႆႉ ပွင်ႇဝႃႈ ႁဝ်းမႃးႁဵတ်း ႁဝ်းမႃးၽဝ်ၵိလေႇ ၽဝ်ၵိလေႇသႃႇ ႁဝ်းမႃးႁဵတ်းတၢင်းၶတ်းၸႂ် မႃးႁဵတ်းတၢင်းၶတ်းၸႂ် ၽဝ်ၵိလေႇသႃႇ တပေႃးၸၼႃႇ။ ၵေႃႈၼႆမႃးထႅင်ႈ ဢၼ်ၼႆႉၵေႃႈ ပဵၼ်မင်ႇၵလႃႇဢၼ်သုင်သုတ်း။ ၵေႃႈၼႆ သမ်ႇမႃႇထႅင်ႈၼႆႉ ပြမ်ႇမၸရိယံၸ ပြမ်ႇမၸရိယံၸ ၼႆႉ ပွင်ႇဝႃႈ ၵၢၼ်ပႆၸွမ်းသဵၼ်ႈတၢင်း မၵ်ႉဢင်ႇၵႃႇပႅတ်ႇပိူင်ၼႆဝႃႈၼေႃႈ။ မၵ်ႉဢင်ႇၵႃႇပႅတ်ႇပိူင်ၼႆႉ ပဵၼ်ပြမ်ႇမၸရိယ ပဵၼ်ပြမ်ႇမၸရ်ႇ ပြမ်ႇမၸရိယ ၶွင်ၽိၵ်ႉသု ၶွင်ၽိၵ်ႉၶုတင်းလၢႆၼႃႇ ၶွင်ရႁၢၼ်းၶဝ်ၼႃႇ။ ၵေႃႈလႄႈ ဢၼ်ႁဝ်းလႆႈမႃးၽိုၵ်း ပႆၸွမ်းသဵၼ်ႈတၢင်း မၵ်ႉဢင်ႇၵႃႇပႅတ်ႇပိူင်ၼႆႉ မၼ်းပွင်ႇဝႃႈ ပဵၼ်မင်ႇၵလႃႇဢၼ်သုင်သုတ်း ၼၼ်ႉ ၶေႃႈတီႈ 32။ ၵေႃႈၼႆ မႃးထႅင်ႈ ၶေႃႈတီႈ 33 ဢရိယသၸ်ႉၸႃႇၼိ ထသ်ႉသၼံ။ ႁဵၼ်သၸ်ႉၸႃႇ ႁဵၼ်ဢရိယသၸ်ႉ။ ႁဵၼ်ဢရိယသၸ်ႉ တုၵ်ႉၶ သမုတယ ၼိရေႃးထ မၵ်ႉၵၼႃႇ။ ဢၼ်ႁဝ်းႁၼ်တုၵ်ႉၶယူႇၼႃႇ ႁၼ်သမုတယ ႁဵတ်ႇတုၵ်ႉၶ ဢၼ်ပေႃႇယူႇၼႂ်းၸႂ်ႁဝ်းၼႃႇ လပ်းတႃ သႂ်ႇတႃပိၺ်ႇၺႃႇႁဝ်း တူၺ်းႁၼ်ယူႇၼႃႇ။ ၼႆႉပွင်ႇဝႃႈ ႁၼ်သၸ်ႉၸႃႇ လႄႈ ပဵၼ်မင်ႇၵလႃႇဢၼ်သုင်သုတ်း။ ၵေႃႈၼႆမႃး မင်ႇၵလႃႇၶေႃႈထီႉ 34 ၼိပ်ႉပႃႇၼသၸ်ႉၸိၵရိယႃႇၸ ႁဵတ်းႁႂ်ႈၼိပ်ႉပၢၼ်ႇၸႅင်ႈလႅင်း။ ၼႂ်းမႃးၽိုၵ်းၵၢမ်ႇယူႇ ၽိုၵ်းပတိပတ်ႉ ၵျၢင်ႉၵၢမ်ႇယူႇ တႃႇႁႂ်ႈၼိပ်ႉပၢၼ်ႇၸႅင်ႈလႅင်း တႃႇႁႂ်ႈႁူႉႁၼ်ၸႅင်ႈလႅင်း ၼႂ်းၼိပ်ႉပၢၼ်ႇ တႃႇႁႂ်ႈၶဝ်ႈထိုင်ၼိပ်ႉပၢၼ်ႇ ပႆၸွမ်းသဵၼ်ႈတၢင်းမၵ်ႉ။ မင်ႇၵလႃႇၶေႃႈထီႉ 31 32 ႁဵတ်းၸွမ်းဢၼ်ၼၼ်ႉသေ ႁၼ်သၸ်ႉၸႃႇသီႇပႃး ပွင်ႇလႅင်းၼႂ်းသၸ်ႉၸႃႇသီႇပႃးယဝ်ႉ သၸ်ႉၸႃႇသီႇပိူင်သီႇပႃးယဝ်ႉ ၼိပ်ႉပၢၼ်ႇၼၼ်ႉၵေႃႈ တေၸႅင်ႈလႅင်းမႃးၼႃႇ တေပေႃႇမႃးပၼ်ႁဝ်းႁၼ် တႂ်ႈတႃၼႃႇ တၢင်းၵတ်းယဵၼ်တေပေႃႇမႃးပၼ်ႁဝ်းႁၼ်။ မိူဝ်ႈႁဝ်းၸႅင်ႈလႅင်းၼိပ်ႉပၢၼ်ႇၵေႃႈ ပွင်ႇဝႃႈ ႁဝ်းႁူႉႁၼ်သၸ်ႉၸႃႇသီႇပႃးယဝ်ႉ။ ဢၼ်ၼၼ်ႉၵေႃႈ ပဵၼ်မင်ႇၵလႃႇ ဢၼ်သုင်သုတ်းၼႃႇ ဢၼ်သုင်တီႈသုတ်းဢႃႉၼႃႇ။ ၸႅင်ႈၼႂ်းသၸ်ႉၸႃႇသီႇပိူင် ၸႅင်ႈလႅင်း ပွင်ႇၸႅင်ႈလႅင်းၼႂ်းသၸ်ႉၸႃႇသီႇပိူင် ၵေႃႈပႃးၼိပ်ႉပၢၼ်ႇၼၼ်ႉၵေႃႈ ၼိရေႃးထၵေႃႈပဵၼ်ၼိပ်ႉပၢၼ်ႇ။ ၵေႃႈပွင်ႇဝႃႈ မင်ႇၵလႃႇၶေႃႈထီႉ 31 ထိုင်ၶေႃႈထီႉ 34 ၼႆႉ ႁဝ်းလႆႈႁပ်ႉ ႁဝ်းလႆႈႁပ်ႉၶၢမ်ႇယဝ်ႉၼႃႇ ႁဝ်းလႆႈၸၢင်ႈပူၺ်ယဝ်ႉ မီးၼႂ်းဢူၵ်းၼႂ်းၸႂ်ႁဝ်းယဝ်ႉ။ ပေႃးဝႃႈႁၼ်သၸ်ႉၸႃႇသီႇပိူင် ၸႅင်ႈလႅင်းၼႂ်းသၸ်ႉၸႃႇသီႇပိူင်ယဝ်ႉၼႃႇ သမ်ႉတေပေႃႇမႃးထႅင်ႈ မင်ႇၵလႃႇၶေႃႈထီႉ 35 ၼႃႇ။ မင်ႇၵလႃႇၶေႃႈထီႉ 35 ဝႃႈ ပုတ်ႉထသ်သ လေႃးၵထမ်ႇမေႇႁိ ၸိတ်ႉတင်ႇ ယသ်သ ၼ ၵမ်ႇပတိ ဢသေႃးၵင်ႇ ဝိရၸင်ႇ ၶေႇမင်ႇ ဢေႇတင်ႇ မင်ႇၵလမုတ်ႉတမင်ႇ။ ပေႃးဝႃႈၸႅင်ႈလႅင်းၼႂ်းသၸ်ႉၸႃႇသီႇပိူင်ယဝ်ႉၼႆ ၸႂ်ႁဝ်းၼၼ်ႉတေဢမ်ႇၵိူင်း ဢမ်ႇႁိူဝ်ႈၵိူင်း မိူၼ်ၼင်ႇတူၼ်ႈမႆႉ ဢၼ်တင်ႈၼႆႉၼႃႇ လူမ်းၽတ်ႉၵေႃႈဢမ်ႇဝႆၵၼ်လႄႈ တင်ႈမၼ်ႈယူႇ တင်ႈမၼ်ႈယူႇ။ ဢၼ်တေႁဵတ်းႁႂ်ႈၸႂ်ႁဝ်းႁိူဝ်ႈၵိူင်းၼႆႉ ပဵၼ်လေႃးၵထမ်ႇပႅတ်ႇပိူင်ၼႃႇ ဢမ်ႇႁိူဝ်ႈၵိူင်းၸွမ်းလေႃးၵထမ်ႇ ၵေႃႈပေႃးၸႅင်ႈႁၼ်တြႃးယဝ်ႉလႄႈ ဢမ်ႇပိူင်ႈ ဢမ်ႇၵိူင်း ဢမ်ႇႁိူဝ်ႈၵိူင်းၵႂႃႇတၢင်းလႂ်ၼႃႇ။ လေႃးၵထမ်ႇပႅတ်ႇပိူင်ၵေႃႈ မီးလၢပ်ႈ လႄႈ သုမ်းလၢပ်ႈ မီးထႃႇၼလႄႈသုမ်း သုၶလႄႈတုၵ်ႉၶ လွင်ႈပိူၼ်ႈ လွင်ႈပိူၼ်ႈယွင်ႈယေႃး လွင်ႈပိူၼ်ႈလၢတ်ႈထိုင်ၸိုဝ်ႈ ၸိူဝ်းၼၼ်ႉ ပိူၼ်ႈလၢတ်ႈထိုင်ၸိုဝ်ႈၵေႃႈ ဢမ်ႇၸႂ်လမ် ပိူၼ်ႈယွင်ႈယေႃးၵေႃႈ ဢမ်ႇလီၸႂ် ပေႃးဝႃႈႁဝ်း ႁဵတ်းႁႂ်ႈသၸ်ႉၸႃႇသီႇပႃးၼၼ်ႉ ၸႅင်ႈလႅင်းယဝ်ႉၼႃႇ၊ ထမ်းတြႃးယဝ်ႉၼႃႇ၊ ၸႂ်ႁဝ်းၼၼ်ႉ တေမၼ်ႈၼိမ်ဢႃႉ၊ ၵိူင်ႇၵႂႃႇတၢင်းတႂ်ႈတၢင်းၼိူဝ်။ ဢၼ်ၼၼ်ႉမႃးထႅင်ႈ ဢသေႃးၵင်ႇ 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 ၸႂ်ဢမ်ႇမွင် ဢမ်ႇသဝ်းမွင် ၸႂ်ဢမ်ႇမွင် ဢမ်ႇမေႃးမွင် ဢမ်ႇမွင် ဢမ်ႇမေႃးမွင်ၸႂ်ၼၼ်ႉၼႃႇ။ ၵေႃႈၼႆႉ ဝိရၸင်ႇ ဝိရၸင်ႇၼႆႉ ၸႂ် ၵိလေႇသႃႇၼၼ်ႉ မၼ်း ယွတ်ႈမူတ်းၵႂႃႇၼႃႇ။ ၸႂ်ၵိလေႇသႃႇ ဢမ်ႇမီး ဢမ်ႇမီးၵိလေႇသႃႇ။ လႄႈ ဢၼ်လိုၼ်းသုတ်းမၼ်းၼႆႉ ပဵၼ် ၶေႇမင်ႇ ၶေႇမင်ႇၼႆႉ ပွင်ႇဝႃႈ တီႈဢၼ်လွတ်ႈၽေး ဢမ်ႇမီးၽေး ၸႂ်မၼ်းဢမ်ႇမီးၽေး လႄႈ ပူၼ်ႉၽေးၼႃႇ။ ၸိူဝ်းၼႆႉ ပဵၼ်မင်ႇၵလႃႇတင်းမူတ်းၼႃႇ။ ပေႃးဝႃႈႁဝ်းမႃးၽိုၵ်း မႃးၼင်ႈပတိပတ်ႉယူႇၸိူင်ႉၼၼ်ၼႃႇ မင်ႇၵလႃႇတင်း 38 ၼၼ်ႉၵေႃႈ တေလႆႈႁူပ်ႉႁၼ်ယူႇႁၢင်ႈၼႃႇ။ ၵူၺ်းၵႃႈ တေႃႈလဵဝ်တႄႉ ႁဝ်းယၢင်ႈမႃးၸူးထိုင် မင်ႇၵလႃႇတီႈၵႃႈႁိုဝ် တီႈ 31 32 ၽိုၵ်းယၢင်ႈၶဝ်ႈမႃးတီႈၼႂ်း 33 ၼၼ်ႉၼႃႇ ၸမ်ဢႃႉ။ ပေႃးဝႃႈႁဝ်းႁၼ်ထမ်းတြႃးၵႂႃႇယဝ်ႉၼႃႇ ဢတ်ႉတ တူၵ်းႁၢႆၵႂႃႇယဝ်ႉ လပ်းၵႂႃႇယဝ်ႉၼႃႇ မင်ႇၵလႃႇ ၶေႃႈတီႈ 34 ၵေႃႈတေၸႅင်ႈလႅင်း ၵိူတ်ႇၶိုၼ်ႈမႃးပၼ်ႁဝ်းယဝ်ႉ။ မင်ႇၵလႃႇဢၼ်တီႈလိူဝ် 35 36 37 38 ၸိူဝ်းၼၼ်ႉၵေႃႈ တေၵွႆႈၵွႆႈလႅင်းၵိူတ်ႇၶိုၼ်ႈမႃး ၵမ်းဢိတ်းဢိတ်း။ ၵေႃႈပေႃးမီးမင်ႇၵလႃႇ 38 ၼႆႉ တဵမ်ထူၼ်ႈ။ ပေႃးလႆႈသေႃးတႃႇပတိမၵ်ႉ သေႃးတႃႇပတိၽူဝ်ႇယဝ်ႉၼႆ မင်ႇၵလႃႇၼၼ်ႉၵေႃႈ ၵိူတ်ႇၶိုၼ်ႈမႃးယဝ်ႉ။ ဢမ်ႇပႆႇတဵမ်ႁူဝ်ပၢၵ်ႇသေတႃႉၵေႃႈ ၵိူတ်ႇၶိုၼ်ႈမႃးပၼ်ႁဝ်းႁၼ်ယဝ်ႉၼႃႇ။ ၵိူတ်ႇၶိုၼ်ႈမႃးၵူႈဢၼ်ဢၼ် ၼႂ်း 38 ဢၼ်ၼႃႇ။ ပေႃးဝႃႈ သၵတႃႇၶႃႇမိမၵ်ႉၵိူတ်ႇ သၵတႃႇၶႃႇမိၽူဝ်ႇၵိူတ်ႇ၊ ဢၼႃႇၶႃႇမိမၵ်ႉၵိူတ်ႇ ဢၼႃႇၶႃႇမိၽူဝ်ႇၵိူတ်ႇ၊ ဢရႁတ်ႉတမၵ်ႉၵိူတ်ႇ ဢရႁတ်ႉတၽူဝ်ႇၵိူတ်ႇ၊ မၵ်ႉသီႇၽူဝ်ႇသီႇ ၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ ပွင်ႇဝႃႈ မင်ႇၵလႃႇလူင် 38 ၼၼ်ႉ တဵမ်ထူၼ်ႈယဝ်ႉ။ ႁဝ်းမီးတဵမ်ထူၼ်ႈယဝ်ႉ၊ မီးၼႂ်းဢူၵ်းၼႂ်းၸႂ်ႁဝ်းယဝ်ႉ၊ ဢမ်ႇလူဝ်ႇၵႂႃႇႁႃတီႈလႂ်ထႅင်ႈယဝ်ႉၼႃႇ။ ၵွပ်ႈဝႃႈၼႃႇ တွၼ်ႈတႃႇႁႂ်ႈလႆႈမင်ႇၵလႃႇလူင်ၼၼ်ႉၵေႃႈ ႁဝ်းၵေႃႈမႃးၽိုၵ်းၵၼ်ၼႆၼႃႇ။ မႃးၶၢမ်ႇ မႃးယဵၼ်ႇၵၼ်ႈ မႃးၽဝ်ၵိလေႇ မႃးၽဝ်ၵိလေႇသႃႇ မႃးၽိုၵ်းႁၼ်သၸ်ႉၸႃႇ ႁဵတ်းႁႂ်ႈၼိပ်ႉပၢၼ်ႇ မၼ်းၸႅင်ႈလႅင်းမႃးၼႂ်းဢူၵ်းၼႂ်းၸႂ်ႁဝ်းၼႃႇ။ ၵွပ်ႈၼၼ်လႄႈ ဢၼ်လႆႈႁေႃးလၢတ်ႈမႃးၸိူင်ႉၼႆ ၵေႃႈၵဵဝ်ႇၵပ်းလူၺ်ႈလွင်ႈ သမ်ႇမႃႇတိတ်ႉထိတင်းမူတ်းၼႃႇ ႁူႉ သမ်ႇမႃႇတိတ်ႉထိ ႁူႉ ႁၼ် ႁူႉ ဢၼိၸ်ႉၸင်ႇ ႁၼ်တုၵ်ႉၶသၸ်ႉၸႃႇ ႁူႉတုၵ်ႉၶသၸ်ႉၸႃႇ ႁၼ်သင် ႁၼ်သမုတယသၸ်ႉၸႃႇ ႁူႉသမုတယသၸ်ႉၸႃႇ ႁၼ်ၼိရေႃးထသၸ်ႉၸႃႇ ႁူႉၼိရေႃးထသၸ်ႉၸႃႇ ႁၼ်မၵ်ႉၵသၸ်ႉၸႃႇ ႁူႉမၵ်ႉၵသၸ်ႉၸႃႇၼႃႇ ပဵၼ်သမ်ႇမႃႇတိတ်ႉထိတင်းမူတ်းၼႃႇ ဢၼ်လၢတ်ႈမႃးၼႃႇ။ ၵွပ်ႈၼၼ်လႄႈ ၵမ်းလိုၼ်းသုတ်းမၼ်းတႄႉ ၶႂ်ႈဝႃႈ ဢၼ်ႁဝ်းမႃးၽိုၵ်းၵမ်ယူႇၼႆႉၼႆႉ မၼ်းမီးတီႈမႃးမၼ်း။ ဢမ်ႇၸႂ်ႈ ဢမ်ႇမီးတီႈမႃးၼႆႉ မၼ်းမီးတီႈမႃးမၼ်း။ ၸၢတ်ႈပူၼ်ႉဢမ်ႇႁဵတ်းဝႆႉ ၸၢတ်ႈၼႆႉၸင်ႇပဵၼ်ၼႆ၊ ၸၢတ်ႈၼႆႉဢမ်ႇႁဵတ်းထႃႈ ၸၢတ်ႈၼႃႈယိုင်ႈၶႅၼ်းၼႃႇ။ မိူဝ်ႈပူၼ်ႉမႃးၼၼ်ႉ ပေႃးဢမ်ႇလႆႈႁဵတ်းဝႆႉဝႃႈၼႆ မိူဝ်ႈၼႆႉၵေႃႈပဵၼ်ၸိူင်ႉၼႆၼႆႉ။ ပေႃးဝႃႈမိူဝ်ႈၼႆႉဢမ်ႇႁဵတ်းဝႆႉ ဢမ်ႇႁဵတ်းထႃႈဝႆႉ မိူဝ်းၼႃႈယိုင်ႈၶႅၼ်းၼႃႇ။ မိူဝ်ႈပူၼ်ႉမႃးဢမ်ႇႁဵတ်းဝႆႉ မိူဝ်ႈၼႆႉၸင်ႇပဵၼ်ၼႆ၊ မိူဝ်ႈၼႆႉဢမ်ႇႁဵတ်းထႃႈ မိူဝ်းၼႃႈယိုင်ႈၶႅၼ်းၼႃႇ။ သမ်ႉထႅင်ႈ ၸၢတ်ႈပူၼ်ႉမႃးႁဵတ်းဝႆႉ ၸၢတ်ႈၼႆႉသိုပ်ႇႁဵတ်းၵႂႃႇ ပုၼ်ႈတႃႇတုၵ်ႉလပ်းႁၢႆ ဢမ်ႇတၢႆဢမ်ႇၵိူတ်ႇထႅင်ႈၼႆၼႃႇ။ ၸၢတ်ႈပူၼ်ႉမႃးႁဵတ်းဝႆႉ ၸၢတ်ႈၼႆႉသိုပ်ႇႁဵတ်းၵႂႃႇ ပုၼ်ႈတႃႇတုၵ်ႉလပ်းႁၢႆ ဢမ်ႇတၢႆဢမ်ႇၵိူတ်ႇထႅင်ႈ။ မိူဝ်ႈပူၼ်ႉမႃးႁဵတ်းဝႆႉ မိူဝ်ႈၼႆႉသိုပ်ႇႁဵတ်းၵႂႃႇ ပုၼ်ႈတႃႇတုၵ်ႉလပ်းႁၢႆ ဢမ်ႇတၢႆဢမ်ႇၵိူတ်ႇထႅင်ႈ။ ပွင်ႇဝႃႈသင်၊ ပွင်ႇဝႃႈ ဢၼ်ႁဝ်းမႃးၼင်ႈယူႇတုၵ်းသုၵ်းၼႆႉ ၼင်ႈႁႂ်ႈတူၺ်းယူႇၼႂ်းၶၼ်ႇထႃႇ ယႅၵ်ႉတူၺ်းယူႇၼႂ်းၶၼ်ႇထႃႇႁႂ်ႈ မေႃဝူၼ်ႉပၼ်ထမ်း ႁႃထမ်း ႁႃႁၼ်ထမ်းယူႇၼႆၼႆႉ ပွင်ႇဝႃႈ ဢတိတ်ႈ ၸၢတ်ႈပူၼ်ႉမႃး မိူဝ်ႈပူၼ်ႉမႃးၼၼ်ႉ လႆႈႁဵတ်းဝႆႉ ၵွပ်ႈပိူဝ်ႈလႆႈႁဵတ်းဝႆႉလႄႈၼႆႉ ၸင်ႇၼုၼ်ၸင်ႇသူင်ႇမႃး ႁႂ်ႈႁဝ်းလႆႈမႃးသိုပ်ႇႁဵတ်းထႅင်ႈ သိုပ်ႇႁဵတ်းတေႃႇၵႂႃႇထႅင်ႈ ယၢမ်းလဵဝ်ၼႃႇ။ ပွင်ႇဝႃႈ ၸၢတ်ႈပူၼ်ႉမႃးႁဵတ်းဝႆႉ ၸၢတ်ႈၼႆႉသိုပ်ႇႁဵတ်းၵႂႃႇ ၵွပ်ႈပိူဝ်ႈၼၼ် ႁဝ်းၵေႃႈၶတ်းၸႂ်သေ သိုပ်ႇႁဵတ်းၵႂႃႇ။ မီးပၢင်တြႃး 10 ဝၼ်းၼႆႉၵေႃႈ ပႅတ်ႈၵၢၼ်ပႅတ်ႈငၢၼ်းၵၼ်သေ ၵမ်ႈၽွင်ႈၼႆႉ ၶႂ်ႈမႃးၼႃႇ ယိၼ်းၸူမ်းၼေႃႈ တေမီးပၢင်တြႃးၼႆႉ။ ၼႆႉပွင်ႇဝႃႈ ၸၢတ်ႈပူၼ်ႉမႃးၼၼ်ႉ ႁဝ်းလႆႈႁဵတ်းဝႆႉၼေႃႈ၊ မိူဝ်ႈပူၼ်ႉမႃး ၸၢတ်ႈပူၼ်ႉမႃးၼၼ်ႉ ႁဝ်းလႆႈႁဵတ်းဝႆႉ၊ ၸၢတ်ႈၼႆႉၸင်ႇလႆႈမႃးႁဵတ်းၵႂႃႇ သိုပ်ႇၵႂႃႇ ၶတ်းၸႂ် ၽႄႈတိူၼ်းၵႂႃႇၼႆႉ ပုၼ်ႈတႃႇသင်ၼႆ ပုၼ်ႈတႃႇတုၵ်ႉၶလပ်း မွတ်ႇယဵၼ်ႁၢႆၼႆႉ၊ ပုၼ်ႈတႃႇတုၵ်ႉလပ်းႁၢႆၵေႃႈ ပုၼ်ႈတႃႇႁွတ်ႈၵႂႃႇတီႈၼိရေႃးထ တီႈမၵ်ႉၽူဝ်ႇ တီႈၽူဝ်ႇသီႇၽူဝ်ႇၼၼ်ႉ ပုၼ်ႈတႃႇႁွတ်ႈထိုင်တီႈၼၼ်ႈ ပုၼ်ႈတႃႇတုၵ်ႉလပ်းႁၢႆ တႃႇတေဢမ်ႇပဵၼ်တုၵ်ႉ တႃႇတေဢမ်ႇၵႂႃႇ တၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇ ပၼ်ႇတူင်ႇယူႇၼႂ်းသမ်ႇသရၼႆႉထႅင်ႈ ႁႂ်ႈတုၵ်ႉၼၼ်ႉမၼ်းသဵင်ႈသုတ်းၵႂႃႇသေ ၼႂ်းၸၢတ်ႈၼႆႉၼႃႇ ၼႂ်းၽဝၸၢတ်ႈၼႆႉၼႃႇ ဢၼ်ၼႆႉပုၼ်ႈတႃႇတုၵ်ႉလပ်းႁၢႆ ပုၼ်ႈတႃႇတုၵ်ႉလပ်းႁၢႆ ပုၼ်ႈတႃႇတုၵ်ႉၶလပ်းမွတ်ႇယဵၼ်ႁၢႆ ဢမ်ႇတၢႆဢမ်ႇၵိူတ်ႇထႅင်ႈ။ ပေႃးဝႃႈႁွတ်ႈထိုင်ၼိပ်ႉပၢၼ်ႇ ဢၼ်ၼိပ်ႉပၢၼ်ႇၼၼ်ႉ ပွင်ႇဝႃႈဢမတ ဢမတၼၼ်ႉ ပွင်ႇဝႃႈဢမ်ႇတၢႆဢမ်ႇၵိူတ်ႇၼၼ်ႉၼႃႇ။ ပုၼ်ႈတႃႇဢမ်ႇတၢႆဢမ်ႇၵိူတ်ႇထႅင်ႈ ပုၼ်ႈတႃႇႁွတ်ႈထိုင်တီႈဢမတၼိပ်ႉပၢၼ်ႇ ၵေႃႈလႆႈ ဢၼ်လႆႈႁေႃးလၢတ်ႈမႃးၵေႃႈ မွၵ်ႈ 40 ပၢႆ သမ်ႉ 50 မိၼိတ်ႉယဝ်ႉလႄႈၼႃႇ။ တေၵိုတ်းလိုဝ်ႈတီႈၼႆႈၵွၼ်ႇ။ မိူၼ်ၼင်ႇၶေႃႈၽိုၵ်း တႃႇတေႁွတ်ႈၵႂႃႇၸူးတီႈ ဢမ်ႇတၢႆဢမ်ႇၵိူတ်ႇ ဢၼ်ပဵၼ်ဢမတၼၼ်ႉ ႁဝ်းၵေႃႈလႆႈႁူႉပွင်ႇၸႂ်ၵၼ်ယဝ်ႉၼႃႇ။ ဢၼ်ႁွင်ႉဝႃႈ သဵၼ်ႈတၢင်းသၢႆၵၢင်။ မၵ်ႉဢင်ႇၵႃႇပႅတ်ႇပိူင် ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ပဵၼ်မၵ်ႉၵပိၺ်ႇၺႃႇၼႆႉ ဢွၼ်ႁူဝ်ထူဝ်းၼႃႈသေ ႁဵတ်းၵၢၼ် ႁႃႁၼ် ထမ်းဢၼတ်ႉတၼႆႉ ဢၼ်ၼၼ်ႉၵေႃႈ ဝူၼ်ႉပၼ်ဢၼတ်ႉတ ဢၼ်ၼႆႉ ပေႃႇမႃးၵေႃႈ ဝူၼ်ႉပၼ်ဢၼတ်ႉတၼႆႉ ႁႂ်ႈၶတ်းၸႂ်ၵႂႃႇ ႁင်းၽႂ်မၼ်းသေၵမ်း။